မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ ဝၼ်းထီႉ 19 6 လိူၼ် 2018 ၶႃႈၼေႃႈ၊ ဝၼ်းဢင်းၵၢၼ်းၶႃႈ။ ႁူပ်ႉထူပ်းၺႃးၶဝ် သြႃႇၶူးမိူင်းလီ ၸဵင်းမႆႇၶႃႈ။ ဢွၵ်ႇမႃးႁူပ်ႉၺႃး ယၢမ်း 9 မူင်းၵၢင်ၶမ်ႈၶႃႈၼေႃႈ၊ 9 မူင်းမိူင်းထႆးၶႃႈ။ မႃးတူၺ်းပၼ်မၢႆၽူင်း ပေႃႈမႄႈပီႈၼွင်ႉႁဝ်းၶဝ် တူၺ်းပၼ်မၢႆၸၢၵ်ႈလၢတ်ႈ ၶႂ်ႈႁႂ်ႈသူၸဝ်ႈ လႆႈၸႂ်ႉမၢႆၽူင်းဢၼ်လီ ႁႂ်ႈသူၸဝ်ႈၸႂ်ႉမၢႆၽူင်း ဢၼ်လွတ်ႈၽေးၼႃႇ။ သူၸဝ်ႈ ၵၢပ်ႈပၢၼ်ဝၢၼ်ႈမိူင်းမိူဝ်ႈလဵဝ်ၼႆႉ ၵေႃႈ သူၸဝ်ႈသမ်ႉလူဝ်ႇႁဵတ်းၵၢၼ်ႁဵတ်းငၢၼ်း လူဝ်ႇႁဵတ်းၵၢၼ် ၶၢဝ်းယၢမ်းဢၢၼ်ႇလိၵ်ႈ သမ်ႉပေႃးမီး ၵွပ်ႈပိူဝ်ႈၸိူင်ႉၼၼ်လႄႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈၵေႃႈ ဢဝ်ဝေးလႃး ဢဝ်ၶၢဝ်းယၢမ်း 9 မူင်းထိုင် 10 မူင်း ဢွၵ်ႇမႃးလၢတ်ႈတေႃႇပေႃႈမႄႈပီႈၼွင်ႉၶဝ် ဢွၵ်ႇမႃးတူၺ်းပၼ်မၢႆၽူင်း ႁႂ်ႈပေႃးလႆႈၸႂ်ႉမၢႆၽူင်းလီလီၵၼ်ၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ။ ၵမ်းၼႆႉ ပေႃးသြႃႇတိုၵ်ႉထၢႆႇထွတ်ႈသူတ်းယူႇ၊ ၵမ်း ပေႃးထၢႆႇထွတ်ႈသူတ်းယဝ်ႉ တေတူၺ်း။ ၶႃႈ မႂ်ႇသုင်ၶႃႈ။ ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ သၢဝ်တႆးပၢင်လူင် 0913989145 ၵေႃႈ ပေႃးပဵၼ်ၵူၼ်းၸၢႆးၵေႃႈ ၸႂ်ႉလႆႈယူႇၼႃႇ၊ ပေႃးပဵၼ်ၵူၼ်းၸၢႆးၵေႃႈ ၸႂ်ႉလႆႈယူႇ။ ပေႃးဝႃႈ မၢႆၽူင်းၼႆႉ ပေႃးႁႂ်ႈလီၼႆ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ။ သုၼ်ႁႂ်ႈမီးတူဝ်လဵဝ်ၵူၺ်း။ 0947369349။ ဢၼ်ၼႆႉ မၼ်းမီး 73 ၼႃႇ၊ 73 37 ၼႆႉ 73 ၵေႃႈယဝ်ႉ 37 ၵေႃႈယဝ်ႉ။ ပိူၼ်ႈဝႃႈ ၸၢင်ႈၺႃး ၵႃးၽႃႇ လူတ်ႉၽႃႇ၊ ၸၢင်ႈၺႃး ပိူၼ်ႈႁဵတ်းၽေးတေႃႇႁဝ်း ပိူၼ်ႈႁဵတ်းၶဵၼ်တေႃႇႁဝ်း၊ မီးတၢင်းမႆႈၼမ် မီးတၢင်းသုၵ်ႉၸႂ်ၼမ်၊ ပိူၼ်ႈဢမ်ႇႁၵ်ႉႁဝ်း ပိူၼ်ႈဢမ်ႇဢဵတ်းလူႁဝ်း၊ ႁဝ်းႁဵတ်းၵၢၼ်ႁိုဝ်ၵေႃႈ ပိူၼ်ႈဢမ်ႇဢဵတ်းလူႁဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢႆၽူင်း ပေႃးၼႂ်း 10 တူဝ်ၼႆႉ ယႃႇပေႁႂ်ႈမီး 37 73 ၼႃႇ။ 37 ၵေႃႈဢမ်ႇလႆႈ 73 ၵေႃႈဢမ်ႇလႆႈၶႃႈ၊ ယႃႇပေၸႂ်ႉၶႃႈၼေႃႈ။ ၸၢႆးၶိူဝ်းတႆးၼႃႇ 0992680998 ၼႃႇ။ ၵေႃႈ ပေႃးမီးငိုၼ်းၼမ်ၵေႃႈ လႅၵ်ႈႁႂ်ႈၼႃႇ သုၼ် ႁႂ်ႈမီးတူဝ်လဵဝ်ၵူၺ်းၶႃႈၼေႃႈ။ ပေႃးၸူမ်းပႆႇမီးငိုၼ်းၼမ်ၵေႃႈ ၸႂ်ႉၼႆႉၵွၼ်ႇ 0987526943 ၼႃႇ။ ၵေႃႈၸႂ်ႉလႆႈၶႃႈၼေႃႈ။ ပေႃးဝႃႈမီး 43 34 ၼႆႉ လူဝ်ႇၵိၼ်ၼမ်ႉၼမ်ၼမ်။ ၵေႃႈတၢင်းမႆႈတေမီးၼႂ်းတူဝ် ပဵၼ်ႁိူၵ်ႇၵႂ်ႈ ပဵၼ်ၶဵဝ်ႈၸဵပ်းၼႃႇ။ ၵေႃႈလူဝ်ႇၵိၼ်ၼမ်ႉၼမ်ၼမ်။ ပေႃးတိုၼ်ႇမႃးၵေႃႈ ၵိၼ်ၼမ်ႉႁႂ်ႈဢိမ်ႇ။ ပေႃးၵိၼ်ၼမ်ႉဢိမ်ႇ ၵူႈၼႂ်ၵူႈၼႂ်ၼႃႇ ၸွင်ႇၵႆႉၵႂႃႇလၢင်ႉၼႃႈ။ ပေႃးၸိူင်ႉၼၼ်ၵေႃႈ လွတ်ႈၽေးၶႃႈၼႃႇ။ 0930347679 ဢၼ်ၼႆႉမၼ်းလီၶႃႈ။ 7667 ၼႆႉ ပိူၼ်ႈဝႃႈမူၺ်ႉလူင်ၶႃႈ။ 7667 ၼႆႉ မူၺ်ႉလူင်ၶႃႈ ဢမ်ႇလီၶႃႈ။ မႂ်ႇသုင်ၶႃႈ ပေႃႈသြႃႇ ၸွင်ႇလီၶႃႈ ၸွင်ႇလီၶႃႈ။ တီႈဝႃႈ လၢဝ် လၢဝ်ၼေႃႈ။ 0876549745 ၼႃႇ။ မၼ်းမီး 76 ဢႃႇ 7667 ၼႆႉ မၼ်းလီၶႃႈ ဢဝ်ပႅတ်ႈလႄႈၼႃႇ ယႃႇပေၸႂ်ႉၶႃႈ။ ဢၼ်ၼႆႉၵေႃႈ 0905590578 ၼေႃႈ။ ဢၼ်ၼႆႉၵေႃႈ သုၼ်ၼမ်ၼႃႇၶႃႈၼေႃႈ။ ပေႃးသုၼ်ၼမ်တႄႉ မၼ်းငိုၼ်းႁူဝ်ႈ မၼ်းမီးငိုၼ်းၼႆႉ ယဝ်ႉၵႂႃႇၼမ်ၶႃႈ။ ႁႂ်ႈသုၼ်မီးတူဝ်လဵဝ်ဝႆႉၶႃႈ။ ႁႂ်ႈသုၼ်မီးတူဝ်လဵဝ်ၵူၺ်း။ မိူဝ်ႈလုင်းသြႃႇဢမ်ႇႁူႉ လုင်းသြႃႇၵေႃႈၸႂ်ႉၸိူင်ႉၼႆ ၸႂ်ႉသုၼ်ၼမ်ၼႃႇ ၸႂ်ႉမႃးၶဝ်ႈတင်း 5-6 ပီ ၵူႈပွၵ်ႈၼေႃႈ။ 0635398221 ၼႃႇ။ 21 12 ၼႆႉ တၢင်းႁၵ်ႉဢမ်ႇလီၼႃႇ။ 21 12 ပိူၼ်ႈႁၵ်ႉႁဝ်း တၢင်းႁၵ်ႉဢမ်ႇလီ။ တႆးၵေႃႉၵေႃႈဢမ်ႇႁၵ်ႉ ပေႃႈလဵင်ႉၵေႃႈဢမ်ႇႁၵ်ႉ မႄႈလဵင်ႉၵေႃႈဢမ်ႇႁၵ်ႉ ၽႂ်ၵေႃႈဢမ်ႇႁၵ်ႉႁဝ်းဢႃႇ 21 ၼႆႉၼႃႇ။ 21 12 ၼႆႉ ပိူၼ်ႈႁၵ်ႉ ၽႂ်ဢမ်ႇႁၵ်ႉႁႂ်ႈၵေႃႉၼႃႇ။ ၵူၼ်းႁၵ်ႉႁဝ်းဢမ်ႇမီးၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ 21 12 ၼႆႉၵေႃႈ ယႃႇပေၸႂ်ႉၼေႃႈ ဢဝ်ပႅတ်ႈႁႂ်ႈၼႃႇ။ ပႃႇယွင်ႇ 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 မႂ်ႇသုင်ၶႃႈ။ ႁူဝ်ၸႂ် မႂ်ႇသုင်ၶႃႈ မႂ်ႇသုင်ၶႃႈ။ ပေႃးဝႃႈ ၶႂ်ႈၸႂ်ႉမၢႆၽူင်းလီလီၼႆၼႃႇ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ။ ၼႃႇၵေႃႈ 0857124875 ဢၼ်ၼႆႉၵေႃႈမီး 12 ၼႃႇ 12 21 ၼႆႉ တၢင်းႁၵ်ႉဢမ်ႇလီ ပိူၼ်ႈႁၵ်ႉႁဝ်းၼႃႇ တၢင်းႁၵ်ႉဢမ်ႇလီၶႃႈ 12 21 ၼႆႉ တၢင်းႁၵ်ႉဢမ်ႇလီ လူဝ်ႇလႅၵ်ႈၶႃႈ လူဝ်ႇလႅၵ်ႈၶႃႈ လႅၵ်ႈမႂ်ႇၶႃႈၼေႃႈ ႁႃမႂ်ႇၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈ တီႈထူဝ်း ၼဵၵ်းႁူဝ်ၸႂ်ပၼ်ၵေႃႈလႆႈ ၼဵၵ်းမိုဝ်းပၼ်ၵေႃႈလႆႈၼေႃႈ ၶွပ်ႈၶုၼ်းၼမ်ၼမ်ၶႃႈၼႃႇ။ မႂ်ႇသုင်ၶႃႈ ပေႃႈသြႃႇ 0468183361 ဢၼ်ၼႆႉဢမ်ႇလီၶႃႈ 1881 ၼႆႉဢမ်ႇလီ 1881 ၼႆႉၼႃႇ လႆႈသတိၶႃႈ သတိပိူၼ်ႈလႅၼ်ပိူၼ်ႈၵဝ်း ၸႂ်ႉလႆႈယူႇ တႄႇဝႃႈ ပေႃးၸႂ်ႉၵေႃႈလႆႈသတိၼႃႇ ၸၢင်ႈၺႃးၵူၼ်းပႅတ်ႉၵူၼ်းလႅၼ်ႁဝ်းၼႃႇ ၵူၼ်းလႅၼ်ၵူၼ်းၵဝ်းၼႃႇ။ 0628329593 ၼႃႇ ဢၼ်ၼႆႉလႆႈၶႃႈ ၸႂ်ႉလႆႈၶႃႈ လီၶႃႈ ဢၼ်ၼႆႉတႄႉလီ။ သၢဝ်တႆးၼႃႇ ယိင်းမူၺ်သၢဝ်တႆး 0616936417 ဢူဝ်ႈ ပေႃးမီး 17 ၼႆႉ 17 ၼႆႉ ပိူၼ်ႈၸွႆႈၶႃႈ ပေႃးပဵၼ်သၢဝ်ၼႃႇ ပေႃးပဵၼ်သၢဝ် ပဵၼ်ၵူၼ်းၸၢႆးတႄႉ ၸႂ်ႉလႆႈၶႃႈ ပဵၼ်ၵူၼ်းၸၢႆးၸႂ်ႉလႆႈၼႃႇ ပေႃးပဵၼ်မႄႈယိင်းတႄႉ ၵေႃႈမႄႈယိင်းတႄႉ မၼ်းၶႅမ်ႉၶႃႈ ပေႃးၵူၼ်းယိင်းၼႆႉ လူဝ်ႇၸႂ်ႉမဵဝ်း ၵူၼ်းၸၢႆးလူဝ်ႇၸႂ်ႉမဵဝ်း မၢႆၽူင်းၼႆႉ ၸႂ်ႉမိူၼ်ၵၼ်လႄႈ ၵူၼ်းၸၢႆးၸႂ်ႉမဵဝ်းၼိုင်ႈ ၵူၼ်းယိင်းၸႂ်ႉမဵဝ်းၼိုင်ႈၶႃႈ။ 0946149351 ဢၼ်ၼႆႉၶႅမ်ႉၶႃႈ လီၶႃႈ။ 7548391 ၼႆႉ။ ဢၼ်ၼႆႉၵေႃႈ လီၶႃႈၼေႃႈ လီၶႃႈ။ 09447444884။ ဢူဝ်ႈ ပေႃးမီးသီႇၼမ်ၸိူင်ႉၼႆၼႆႉ တၢင်းလၢတ်ႈၼႆႉ ၵျႃႉၼႃႇ။ ၵူၼ်းထႆးပိူၼ်ႈဝႃႈ ၼမ်ႉလႆၾႆးလပ်းၼႃႇ။ တၢင်းလၢတ်ႈၵျႃႉၼႃႇ ပေႃးမီးသီႇၼမ်ၼႆႉၼႃႇ။ သီႇၼႆႉ ပွင်ႇဝႃႈ လွင်ႈလၢတ်ႈလွင်ႈၸႃၼႃႇ။ ၶႅမ်ႉၶႃႈ ၶႅမ်ႉၶႃႈ။ မႂ်ႇသုင်ၶႃႈ။ 0657311151 ၼႃႇ။ ဢၼ်ၼႆႉၵေႃႈ ပေႃးပဵၼ်ၵူၼ်းၸၢႆးၵေႃႈ ၸႂ်ႉလႆႈၶႃႈၼႃႇ။ ပေႃးပဵၼ်ၵူၼ်းၸၢႆးၼႆႉ ၸႂ်ႉလႆႈၶႃႈ။ ပေႃးပဵၼ်ၵူၼ်းၸၢႆးၵေႃႈ ၸႂ်ႉလႆႈၶႃႈၼေႃႈ။ 0657531151 ၼႃႇ။ 0635344388 ၼႃႇ။ တေၵႂႃႇဢဝ်ငိုၼ်းၵႃႈလႂ်ၼႆႉ မၼ်းမီးတူဝ်ငိုၼ်းၼႃႇ မၼ်းမီးတူဝ်ငိုၼ်း။ ပူႇသလႃႇ ပူႇသလႃႇ မၼ်းမီးငိုၼ်းၶႃႈ ႁႃထႅင်ႈမႂ်ႇၶႃႈၼေႃႈ။ လူဝ်ႇၸႂ်ႉဢၼ်မီးငိုၼ်းၼမ်ၼမ်ၶႃႈ။ ဢေႇႁိ ဢေႇႁိ မႁႃႇလႃႇၽ ဢေႇႁိ ဢေႇႁိ ဢေႇႁိ။ 0619878646 5 ၸွင်ႇလီၶႃႈ။ လီၶႃႈ လီၶႃႈ။ ဢေႇႁိ ဢေႇႁိ လႃႇၽ ဢေႇႁိ လႃႇၽ ၼႆႉ လီၶႃႈၼႃႇ။ မၢႆၽူင်းလီၶႃႈ။ မႂ်ႇသုင်ၶႃႈ ပေႃႈသလၢဝ်ၶႃႈ။ 0943957159။ ဢူဝ်ႈ ၶႅမ်ႉၶႃႈ ၶႅမ်ႉၶႃႈ ဢၼ်ၼႆႉလီဢႃႈ။ 065731151 လႆႈၶႃႈ ၵူၼ်းၸၢႆးလႆႈၶႃႈ ၵူၼ်းၸၢႆးလႆႈၶႃႈ။ 0640801689။ ဢၼ်ၼႆႉ တေလူဝ်ႇလႅၵ်ႈၶႃႈ လူဝ်ႇလႅၵ်ႈၶႃႈ လႅၵ်ႈၶႃႈၼႃႇ။ 0877930299 ၼႃႇ။ ဢၼ်ၼႆႉၵေႃႈ ပေႃးဝႃႈ ၵဵပ်းငိုၼ်းလႆႈ ၸူးငိုၼ်းလႆႈ ဢၼ်ၼႆႉၵေႃႈ သိုဝ်ႉမႂ်ႇႁႂ်ႈၼႃႇ။ ပေႃးဝႃႈ သုၼ်ၼမ်ၼႃႇ ပေႃးဝႃႈ မၢႆၽူင်းလီၼႆႉ သုၼ်တူဝ်လႂ် မီးတူဝ်လဵဝ်ၵူၺ်းၶႃႈၼႃႇ။ ပေႃးတေၸႂ်ႉမၢႆၽူင်းလီၵေႃႈ သုၼ်ႁႂ်ႈမီးတူဝ်လဵဝ်ၵူၺ်း။ ပေႃးဝႃႈ သုၼ်ၼႆႉ ႁဵတ်းႁႂ်ႈငိုၼ်းႁူဝ်ႈ၊ သုၼ်ၼႆႉ ႁဵတ်းႁႂ်ႈပဵၼ်ယေႃးၵႃႇၼႆႉ။ မႂ်ႇသုင်ၶႃႈ ပေႃႈသလႃႇ။ 0948722889 2889။ ၼေႃႈ ၸႂ်ႉလႆႈၶႃႈ ၸႂ်ႉလႆႈၶႃႈၼေႃႈ။ ဝႃႈႁိုဝ်ၼၼ်ႉ 0851527955 ၼေႃႈ 7955။ ၵေႃႈ ပေႃးထၢမ်ဝႃႈ ၸွင်ႇတေမီးငိုၼ်းၼႆၼႆႉ မၼ်းမီးငိုၼ်းၶႃႈ။ မၼ်းမီးငိုၼ်း။ ပေႃးမီး 2772 ၼႆ မၼ်းမီးငိုၼ်းၶႃႈၼေႃႈ။ ၵေႃႈ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ 0987974598 ၸွင်ႇၶႅမ်ႉၶႃႈ လုင်းသြႃႇ ၶႅမ်ႉၶႃႈ ၶႅမ်ႉၶႃႈ လီၶႃႈ လီၶႃႈၼႃႇ။ 095 507 5383 ၼႃႇ။ မၼ်းမီးငိုၼ်းၶႃႈၼေႃႈ၊ တူဝ်ငိုၼ်းၼမ်ပၢႆတူဝ်ၶႃႈၼေႃႈ။ ၶႅၼ်းတေႃႈႁႃဢၼ်မီးငိုၼ်းၶႃႈ ပေႃႈမႄႈပီႈၼွင်ႉၶဝ် မီးငိုၼ်းၼမ်ၼမ်ၼႃႇ။ လႄႈ ၸႂ်ႉတူဝ်မီးငိုၼ်းၶႃႈ ၵႂႃႇသိုဝ်ႉတူဝ်မီးငိုၼ်းၶႃႈၼေႃႈ။ ၶွင်ၽီ။ မၼ်းတႅမ်ႇၵႂႃႇဢိတ်း ဢဝ်သုင်သုင်ၵႂႃႇၼႃႇ မၼ်းတေလႆႈႁွင်ႉငၢႆႈ။ 093 247 1438 ၼႃႇ။ မၼ်းပႃးတူဝ်ငိုၼ်းႁႂ်ႈတူဝ်ၶႃႈ ပေႃႈမႄႈပီႈၼွင်ႉၶဝ်။ တူဝ်ငိုၼ်းဢၼ်ဝႃႈၼၼ်ႉ 3663 ၼႃႇ 2992 4246 646 465 657 8887 ၸိူဝ်းၼႆႉၶႃႈ တူဝ်မီးငိုၼ်း။ ဢၼ်သူၸဝ်ႈၵႂႃႇသိုဝ်ႉမႃးၼႆႉ မၼ်းပႃးတူဝ်မီးငိုၼ်းမၼ်းၶႃႈ။ ႁဝ်းၶႃႈ ၶႂ်ႈတိုၵ်းသူၼ်း ႁႂ်ႈသူၸဝ်ႈ သိုဝ်ႉတူဝ်မီးငိုၼ်းမၼ်းမႃးၸႂ်ႉၶႃႈ။ ပေႃးသူၸဝ်ႈၸႂ်ႉတူဝ်မီးငိုၼ်းမၼ်းၼႆ သူၸဝ်ႈတေပဵၼ်သထေး ပဵၼ်ၵူၼ်းမီးငိုၼ်းၼမ် ၼႃႇ။ ၼႂ်းၶၢဝ်းတၢင်း 3 လိူၼ် 6 လိူၼ် 3 ပီ သူၸဝ်ႈတေပဵၼ်သထေး ပဵၼ်ၵူၼ်းမီး။ ၵွပ်ႈဝႃႈ မၢႆၽူင်းလီၼႆႉ မၼ်းတေႁဵတ်းၸွႆႈသူၸဝ်ႈ ၵၢၼ်ငၢၼ်း ၵၢၼ်ငိုၼ်း တၢင်းလၢတ်ႈတၢင်းၸႃ ႁဵတ်းႁႂ်ႈသူၸဝ်ႈမီးၽုင်း မီးၵၢမ်ႇ မီးၵုသူဝ်ႇ မီးၸူၵ်ႈမီးလၢပ်ႈၶိုၼ်ႈမႃးၶႃႈ။ ပေႃးဝႃႈမၢႆၽူင်းဢမ်ႇလီၼႆ ၵမ်းပဵၼ်ယေႃးၵႃႇမဵဝ်းမဵဝ်း ၵမ်းလႆႈမႃးငိုၼ်းၵေႃႈသဵင်ႈၶိုၼ်း လႆႈမႃးငိုၼ်းၵေႃႈသဵင်ႈၶိုၼ်း ၸိူင်ႉၼၼ်ၶႃႈ။ ၵွပ်ႈပိူဝ်ႈၼၼ် လူဝ်ႇမီးမၢႆၽူင်းလီၶႃႈ။ မိူၼ်ၸိူင်ႉသူၸဝ်ႈသိုဝ်ႉမႃးၼႆႉ မၼ်းမီးငိုၼ်းၶႃႈ။ ႁႃသိုဝ်ႉမႃးၶႃႈၼေႃႈ။ 082 187 0538 ၵေႃႉၼႆႉၵေႃႈ မၼ်းမီးငိုၼ်းၶႃႈၼႃႇ။ ယိင်ႈ ยังรักกันอยู่ไหม ၼႆဝႃႈ ၸိုဝ်ႈၼႃႇ ၽူႈၸၢႆး 082 187 0538 ဢၼ်ၼႆႉမၼ်းလီၶႃႈ ဢမ်ႇလီၶႃႈ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ ၼင်ႇႁိုဝ် သူၸဝ်ႈတေပူၼ်ႉတၢင်းတုၵ်ႉၶၼႃႇ ၶၢဝ်းတၢင်း 3 လိူၼ် 6 လိူၼ် သူၸဝ်ႈတၵ်းႁၼ်ဢၵျူဝ်းၵူႈၵေႃႉၶႃႈၼႃႇ။ ႁႃဢၼ်လီလီၸႂ်ႉၶႃႈၼေႃႈ။ သြႃႇၶူးမိူင်းလီ တူၺ်းပၼ်ၽွင်ႈၶႃႈ။ 094 916 68963 လီတႄႉတႄႉၶႃႈ လီတႄႉ ၶႅမ်ႉတႄႉ။ 094 916 8963 ၼႃႇ ၶႅမ်ႉတႄႉၶႃႈ လီတႄႉၶႃႈ လီတႄႉတႄႉၼႆႉ ဢၼ်ၼႆႉလၢႆမိုၼ်ႇၼႃႇၼႆႉၼႃႇ ၶႅမ်ႉၼႃႇၶႃႈ။ ႁႅင်းႁူမ်ႈႁၵ်ႉသွင်ႁႃႈဝႃႈ သိုဝ်ႉမႃးလၢႆမိုၼ်ႇၵႃႈ ပေႃးၶႅမ်ႉႁႂ်ႈၼႆၼေႃႈ ၶႅမ်ႉဢႃႉ တေႃႈလဵဝ်ၼႆႉ မိူဝ်ႈလဵဝ်ၼႆႉ ပေႃးၶႅမ်ႉၼႆၵႃႈၼႃႇၼေႃႈ။ ၶႅမ်ႉၶႃႈ လီၶႃႈ သပၢႆးၸႂ်ၼေႃႈ။ ဝႆႉၸႂ်လီ ဝႆႉၸႂ်ၵတ်းၵတ်းယဵၼ်ယဵၼ် ဝႆႉၸႂ်ၵျေႃႇၵျေႃႇသိုဝ်ႈသိုဝ်ႈ။ ပေႃးမီးမၢႆၽူင်းလီၵေႃႈ တိုၼ်းပဵၼ်ၵူၼ်းသထေးၼႃႇ ပဵၼ်ၵူၼ်းမီးငိုၼ်းၼႃႇ။ တင်ႈတႄႇၼႆႉၵႂႃႇၼႃႈၼႆႉ ၶတ်းၸႂ်ႁဵတ်းၵၢၼ် ၵႆႉဝႆႈၽြႃး ၵႆႉၼင်ႈသမႃႇထိၼႃႇ ၵႆႉဝႆႈၽြႃး ၵႆႉၼင်ႈသမႃႇထိၼႃႇ ႁႅင်းတူဝ်ၼပ်ႉၼႆႉ ၶိုၼ်ႈမႃးဝႆးၼႃႇ။ မၼ်းမိူၼ်ၸိူင်ႉၵႃးၼၼ်ႉၼႃႇ ၵႃးၼႆႉ ပေႃးတိူမ်းၼမ်ႉမၼ်းၵေႃႈ ႁေႃႈလႆႈတိၵ်းတိၵ်းဢႃႉၼႃႇ။ ပေႃးမၢႆၽူင်းၼႆႉသမ်ႉ ပေႃးႁဵတ်းတၢင်းလီၼႆႉ မၼ်းၶိုၼ်ႈတိၵ်းတိၵ်းၶႃႈ။ ၵႆႉဝႆႈၽြႃး ၵႆႉၼင်ႈသမႃႇထိ ၽႄႇမဵတ်ႉတႃႇ ယၢတ်ႇၼမ်ႉ ၵႆႉဝႆႈၽြႃး ၵႆႉၼင်ႈသမႃႇထိ ၵႆႉပွႆႇပႃ ၸိူင်ႉၼႆၼႆႉ ၶိုၼ်ႈဝႆးၼႃႇၶႃႈၼေႃႈ ၶိုၼ်ႈဝႆးၼႃႇ။ 099 258 1178 ၼႃႇ။ ဢၼ်ၼႆႉမၼ်းမီး 1881 ၼႃႇ။ 1881 ၼႆႉၵေႃႈ ပိူၼ်ႈၸႂ်ႉၶႃႈၼေႃႈ။ ၶႅၼ်းတေႃႈ လႅၵ်ႈမႂ်ႇႁႃမႂ်ႇၶႃႈၼေႃႈ။ ၵမ်းၼႆႉထႅင်ႈ 094 9499 589 ၼႃႇ။ ဢၼ်ၼႆႉၶႅမ်ႉမႃးၶႃႈ လီၶႃႈ ဢၼ်ၼႆႉတႄႉ။ ဢေႃႈၶႃႈ ယိၼ်းၸူမ်းၶႃႈ။ ยังรักกันอยู่ไหม ၸူမ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ 062 271 7522 ၼေႃႈ။ ဢၼ်ၼႆႉၵေႃႈ မၼ်းမီးငိုၼ်းႁႂ်ႈတူဝ်ၶႃႈလူး၊ တူဝ်မီးငိုၼ်းၼမ်ပၢႆတူဝ် ၵေႃႈၶႅၼ်းတေႃႈႁႃမႂ်ႇၶႃႈၼေႃႈ။ 087 793 0299 ၼႃႇ။ 299 မၼ်းပႆႇၶႅမ်ႉၶႃႈ ႁႃမႂ်ႇၶႃႈၼေႃႈ။ 094 793 4534 ဢၼ်ၼႆႉၶႃႈလူး။ ဢၼ်ၼႆႉတႄႉ ၶႅၼ်းႁဵၼ်းမိူဝ်ႈၵႆႈမၼ်းၼႃႇ ၼႃႇ ၶႅၼ်းႁဵၼ်းမိူဝ်ႈၵႆႈဢႃႉ။ ၽူႈၸၢႆးၼေႃႈ ၽူႈၸၢႆး။ ၵူၺ်းၵႃႈ ပေႃးဝႃႈၶႂ်ႈမီးငိုၼ်းၼမ်ၼႆၼႆႉ လူဝ်ႇတူဝ်မီးငိုၼ်း လူဝ်ႇလႆႈမီးၶႃႈ။ 2882 7887 6556 4664 3663 2882 ၸိူဝ်းၼႆႉ လူဝ်ႇမီးၶႃႈ။ ပေႃးၸိူင်ႉၼၼ် သူၸဝ်ႈတေပဵၼ်ၵူၼ်းမီးငိုၼ်းၼမ်ၶႃႈ။ 878 828 ၼေႃႈ 8789 8289 ၸိူဝ်းၼႆႉ မီးငိုၼ်းၼမ်တႄႉၶႃႈ။ မႂ်ႇသုင်ၶႃႈ ပေႃႈသြႃႇၶႃႈ မႂ်ႇသုင်ၶႃႈ။ ႁႅင်းႁူမ်ႈႁၵ်ႉ ယိၼ်းၸူမ်းၶႃႈ။ 099 382 7206 ၼႃႇ။ ဢၼ်ၼႆႉၵေႃႈ ပႆႇၶႅမ်ႉၶႃႈ ပႆႇၶႅမ်ႉၶႃႈ ပႆႇၶႅမ်ႉ ပႆႇမီးငိုၼ်းၶႃႈၼေႃႈ။ မၼ်းပႆႇမီးငိုၼ်းၶႃႈ။ ႁဝ်းႁႃမႂ်ႇၶႃႈ။ ႁႂ်ႈမီးငိုၼ်းၼမ်ၼမ်ၼႃႇ။ ႁႂ်ႈမီးငိုၼ်းၼမ်ၼႆ လူဝ်ႇမၢႆၽူင်းတွင်ႈလီၼႃႇ။ မၢႆၽူင်းသူၸဝ်ႈ လူဝ်ႇလႆႈမီးမၢႆၽူင်းလီ။ ၵူၼ်းၼႆႉ ပေႃးတိုၼ်ႇမႃးၵေႃႈ သမ်ႉပေႃးယိပ်းမိုဝ်းထိုဝ်ဢႃႉၼႃႇ၊ ပေႃးတိုၼ်ႇမႃးၵေႃႈ ယိပ်းၸၢၵ်ႈလၢတ်ႈဢႃႉ၊ ပေႃးတိုၼ်ႇမႃးၵေႃႈ ယိပ်းၽူင်းဢႃႉၼႃႇ။ ၵွပ်ႈပိူဝ်ႈၼၼ် ၽူင်းၼႆႉပဵၼ်ၶိူင်ႈ ဢၼ်တေမႃးၸွႆႈၵူၼ်းႁဝ်း ႁႃငိုၼ်း ႁႃၵၢၼ်ႁႃငၢၼ်း ၽၢႆႇလၢတ်ႈၽၢႆႇၸႃ ၽၢႆႇၵပ်းသိုပ်ႇ ၵူႈမဵဝ်းၵူႈမဵဝ်း ႁဝ်းၵေႃႈလႆႈၸႂ်ႉၽူင်းၼႆႉ။ ၽူင်းၼႆႉသမ်ႉ ၼမ်ႇပၢတ်ႈလူဝ်ႇလႆႈလီဢႃႉ၊ ပေႃးဝႃႈၼမ်ႇပၢတ်ႈၼႆႉ သူင်ႇၶိုၼ်ႈမိူဝ်းၵႂႃႇတီႈၵျူဝ်ႇတူႉပုၼ်ႉၼႃႇ၊ ပိူၼ်ႈႁွင်ႉလၢဝ်ထဵမ်ၼႃႇ၊ မိူင်းထႆးလၢဝ်ထဵမ်ၼႃႇ၊ မိူင်းတႆးႁွင်ႉၵျူဝ်ႇတူႉၼႃႇ။ 094 474 9854 ဢၼ်ၼႆႉၶႅမ်ႉၶႃႈ ၶႅမ်ႉမႃးၶႃႈ။ 086 326 66233 ၶႅမ်ႉၶႃႈ လီၶႃႈ ဢၼ်ၼႆႉတႄႉ။ 094 269 5287 ၼႆႉၵေႃႈၶႅမ်ႉၼႃႇ ဢၼ်ၼႆႉ 287 782 ၼႆႉ ၵႃႈထုၵ်ႇဢႃႉၼႃႇ။ 287 782 ၼႆႉ မီးငိုၼ်းၼမ်ၸႃႉၼႃႇ တွင်းဝႆႉလႃႈ။ 287 782 ၼႃႇ 782 ၼႆႉ မီးငိုၼ်းၼမ်ၸႃႉၼႃႇ။ 287 782 မီးငိုၼ်းၼမ်ၸႃႉၼႃႇ တွင်းဝႆႉ။ မႂ်ႇသုင်ၶႃႈ။ ဢၼ်ၼႆႉၸွင်ႇလီၶႃႈ။ 092 526 5847 ၼႆႉၵေႃႈလီၶႃႈၼႃႇ။ ပေႃးဝႃႈတူဝ်ငိုၼ်းမၼ်းမီးယူႇ 9229 ဢၼ်ၼႆႉၵေႃႈငိုၼ်းဢႃႉ၊ 2552 ၼႆႉၵေႃႈငိုၼ်းဢႃႉ၊ 2662 ၼႆႉၵေႃႈငိုၼ်းဢႃႉ၊ 6556 ၼႆႉၵေႃႈပဵၼ်သထေးဢႃႉၼေႃႈ။ ၵမ်းၼႆႉမႃးထႅင်ႈ 47 47 ၼႆႉ လၢတ်ႈသင်ၵေႃႈ ပိူၼ်ႈယုမ်ႇၵျႃႉ။ လွင်ႈလၢတ်ႈလွင်ႈၸႃ လၢတ်ႈတႄႉႁဵတ်းတႄႉၶႃႈ 47 ၼႆႉၼႃႇ။ ၵူၼ်းတီႈမီး 47 ၼႆႉ လၢတ်ႈတႄႉႁဵတ်းတႄႉ လၢတ်ႈၸိူင်ႉႁိုဝ် ႁဵတ်းၸိူင်ႉၼၼ်ၶႃႈၼေႃႈ။ သူပ်းဝႃႈၸိူင်ႉႁိုဝ်ၵေႃႈ မၼ်းႁဵတ်းၸိူင်ႉၼၼ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးမီး 47 ၼႆႉ ပွင်ႇဝႃႈၵျႃႉၼႃႇၼေႃႈ။ 062 271 7522 ဢၼ်ၼႆႉတႄႉ ဢမ်ႇလီၶႃႈ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ ၸႂ်ႉဢမ်ႇၸႂ်ႉၵေႃႈ မၼ်းဢမ်ႇလွတ်ႈၶႃႈၼႃႇ။ မၼ်းပဵၼ်ၵူၼ်းမီးလႆႈၼႆၶႃႈၼေႃႈ။ ၵႂၢမ်းမိူင်းထႆးဝႃႈလွတ်ႈ ပေႃးဝႃႈၵႂၢမ်းတႆးႁဝ်းတႄႉ ၸွင်ႇတေမီးငိုၼ်းၶႃႈၼႆ မၼ်းမီးငိုၼ်းၶႃႈၼႆၼၼ်ႉၼႃႇၼေႃႈ။ မၼ်းပွင်ႇဢၼ်လဵဝ်ၵၼ်ၶႃႈ။ မႂ်ႇသုင်ၶႃႈ ပေႃႈသရႃႇ။ 086 223 6216 ဢၼ်ၼႆႉမၼ်း 1221 တႄႉ 1221 ၼႆႉ ပိူၼ်ႈႁၵ်ႉၶႃႈၼေႃႈ။ ပေႃးဝႃႈၶႂ်ႈၸႂ်ႉၵေႃႈၸႂ်ႉလႆႈ။ တူၺ်းပိူၼ်ႈဢမ်ႇႁၵ်ႉႁဝ်းၼၼ်ႉၼႃႇ။ တႆးၵေႃႉၵေႃႈဢမ်ႇႁၵ်ႉ လုၵ်ႈမေးၵေႃႈဢမ်ႇႁၵ်ႉ လုၵ်ႈလၢင်းၵေႃႈဢမ်ႇႁၵ်ႉ တပႄးတပၢၼ်းၵေႃႈဢမ်ႇႁၵ်ႉ ၵူၼ်းယူႇၸမ်ၵေႃႈဢမ်ႇႁၵ်ႉၼႃႇ။ 2112 ၼႆႉ ပိူၼ်ႈဢမ်ႇႁၵ်ႉၶႂ်ႈၵေႃႉ။ ပေႃးၶႂ်ႈပိူၼ်ႈႁၵ်ႉလႄႈ လူဝ်ႇမီး 63 ၼႃႇ။ 63 ၼႆႉ ပိူၼ်ႈႁၵ်ႉဢႃႈ။ 63 36 ၼႆႉ ပိူၼ်ႈႁၵ်ႉဢႃႈ။ 063 4636 833 ၼႃႇ။ ၵူၼ်းယိင်းဢႃႈ ၵူၼ်းၸၢႆးၼႆႉ ပေႃးပဵၼ်ၵူၼ်းၸၢႆးတႄႉ ၶႅမ်ႉၸႃႉၼႆႉ။ ၵူၼ်းယိင်းၼႆႉ ၵူၼ်းၸၢႆး ပေႃးပဵၼ်ၵူၼ်းၸၢႆးတႄႉ ၶႅမ်ႉၸႃႉၼႃႇ။ 063 6436 833 ၼႆႉ ၵူၼ်းၸၢႆးၼႆႉ ပေႃးမီး 33 ၼႆႉ ႁႅင်းယႂ်ႇၼႃႇ ႁႅင်းယႂ်ႇၵႄႈၼႃႇ ႁႅင်းယႂ်ႇၵႄႈ ပေႃးမီး 33 ၼႆႉၼႃႇ ၵႅၼ်ႇၶႅင်ၼႃႇ တူဝ်ၶိင်းၵႅၼ်ႇၶႅင် မီးဢဵၼ်မီးႁႅင်းၼႃႇ။ ၵမ်းမိူဝ်ႈၼႆႉ မီးမၢႆၾူင်းၶႅမ်ႉ 099 395 8789 ၼႃႇ ၶႅမ်ႉၵႄႈၼႆႉ ၶႅမ်ႉၵႄႈၶႃႈ ၶႅမ်ႉၵႄႈ လီၵႄႈၼႆႉ လီၵူႈမဵဝ်းၶႃႈၼႆႉတႄႉ။ 099 395 8789 ၼႃႇ ဢၼ်ၼႆႉတႄႉ တိူဝ်ႉထီႇ ပွၵ်ႈထီႇၼေႃႈ မၢႆၾူင်းပွၵ်ႈထီႇၼႆႉ 993 993 399 9399 9939 ၸိူဝ်းၼႆႉ မၢႆၾူင်းပွၵ်ႈထီႇၶႃႈ ထူဝ်းထီႇၼမ်ၼမ်ဢႃႈ သႂ်ႇႁူၺ်ၼမ်ၼမ်ဢႃႈ ထုၵ်ႇႁူၺ်။ မိူၼ်ၸိူင်ႉမိူဝ်ႈဝႃးမိူဝ်ႈသိုၼ်းၼၼ်ႉ ပီႈၼွင်ႉတႆးႁဝ်း ထုၵ်ႇလႆႈ 30 လၢၼ်ႉၼႃႇ ပဵၼ်သထေးလိပ်းၵမ်းလဵဝ်ၼၼ်ႉ 30 လၢၼ်ႉၼႃႇ။ ၵႂႃႇဝႆႈၵွင်းမူးလွႆၶမ်းႁေ ပေႃးဝႆႈယဝ်ႉ ဝႆႈၽြႃးၵွင်းမူးလွႆၶမ်း ဢဝ်သမ်ႉသိုဝ်ႉၵႃႈၼၼ်ႉမႃး ပေႃးသိုဝ်ႉမႃးႁႃႈဝႂ်ၼႆၵေႃႈ မႃးထုၵ်ႇႁႂ်ႈၵမ်းလဵဝ်ဢႃႈ ထုၵ်ႇႁႃႈဝႂ်ၼႆႉ လႆႈ 30 လၢၼ်ႉ ပဵၼ်သထေးၵမ်းလဵဝ်ၼၼ်ႉလႄႈ ပွၵ်ႈထီႇ 30 လၢၼ်ႉ ပဵၼ်ပီႈၼွင်ႉတႆးႁဝ်းၼႆႉၼႃႇ ယိၼ်းလီၸွမ်းၶႃႈၼေႃႈ ပီႈၼွင်ႉတႆးႁဝ်း ပဵၼ်သထေးၼမ်ၼမ်။ 085 141 5861 ၼေႃႈ။ ၸႂ်ႉလႆႈယူႇၼႃႇ။ ဢေးႁိလႃႇၽမ်ႇ ဢေးႁိလႃႇၽမ်ႇ ဢေးႁိတပေႃး ၼေႃးႁိတပမ်ႇ ၵႂၢမ်းပႃႇလိ ဢေးႁိ ဢေးႁိ မႃးလႄႈ မႃးလႄႈ မႁႃႇလႃႇၽ လၢပ်ႈ လၢပ်ႈ လၢပ်ႈလူင်ၸိူဝ်းၼၼ်ႉဝႃႈ လႃႇၽ လႃႇၽ ဢေးႁိ ဢေးႁိ မႃးလႄႈ လၢပ်ႈၸိူဝ်းၼၼ်ႉ။ 061 68 63269 ၼႆႉၶႅမ်ႉၵႄႈ လီၵႄႈ။ 168 ၼႆႉ ပဵၼ်သထေးတေႃႇၸူဝ်ႈဢေႃႈၵူၺ်း။ 168 ၼႆႉ သထေးတင်း သထေးတႄႉတႄႉ 168 ၼႆႉၼႃႇ ၶႅမ်ႉၼႃႇ။ ၼၼ်ႉလႄႈ ၶႅမ်ႉဢႃႈ။ ဢေးႁိ ဢေးႁိ ဢေးႁိလႃႇၽမ်ႇ ၶႅမ်ႉၶႃႈ လီၶႃႈၼေႃႈ။ ၸိုဝ်ႈၵေႃႈၶႅမ်ႉ မၢႆၾူင်းၵေႃႈၶႅမ်ႉ။ 088 749 3575 ၼႃႇ။ ဢၼ်ၼႆႉတႄႉ တၢၼ်ႇတၢၼ်ႇၼႃႇ ၵေႃႈလီယူႇၼႃႇ လီယူႇၶႃႈ ဢမ်ႇမီးၽေးသင်ၶႃႈ မၼ်းဢမ်ႇမီးၽေးသင်ၵေႃႈ ဢမ်ႇမီးၽေးလႄႈ တႄႇဝႃႈ မၼ်းၵေႃႈ တၢၼ်ႇတၢၼ်ႇၼၼ်ႉၼႃႇၼေႃႈ ၶႅမ်ႉတၢၼ်ႇတၢၼ်ႇၼႃႇ ၶႅမ်ႉတၢၼ်ႇတၢၼ်ႇ ၶႅမ်ႉယူႇ ၶႅမ်ႉတႄႉတႄႉၼႆႉ မၼ်းမိူၼ်ၵၼ်ၶႃႈ။ မၼ်းမီးသၢမ်ၶေႃႈဝႆႉၶႃႈၼေႃႈ။ တေႃႇတေပေႃးၸႂ်ႉ တေႃႇတေၸႂ်ႉလႆႈ ၼႆၵေႃႈ ႁၢမ်းၶေႃႈၼိုင်ႈ။ ၶႅမ်ႉယူႇ ၼႆၵေႃႈ ၶႅမ်ႉ ႁၢမ်းၶေႃႈၼိုင်ႈ။ ၶႅမ်ႉတၢၼ်ႇတၢၼ်ႇ ၼႆသမ်ႉၶေႃႈၼိုင်ႈ။ ၶႅမ်ႉတႄႉတႄႉ ၼႆသမ်ႉၶေႃႈၼိုင်ႈၼႃႇ။ ပေႃးသတိႁဵတ်းထွမ်ႇတႄႉ မၼ်းၵေႃႈမိူၼ်ၵၼ် ၵႂၢမ်းႁဝ်းၶႃႈၼႆႉ ႁဝ်းၶႃႈလၢတ်ႈ ပေႃးဝႃႈ ဢလူဝ်း ၶႅမ်ႉတႄႉၶႅမ်ႉဝႃႈ ၼႆတႄႉ ၼၼ်ႉတႄႉ လီတႄႉတႄႉၶႃႈ။ ပေႃးဝႃႈ ၶႅမ်ႉတၢၼ်ႇတၢၼ်ႇ ၼႆၵေႃႈ ပၢၼ်ၵၢင်ၼႃႇၼေႃႈ။ ပေႃးဝႃႈ တေႃႇတေၸႂ်ႉလႆႈ ၼႆၵေႃႈ ၵေႃႈတေၵဵပ်းငိုၼ်းႁေ ၸူႉငိုၼ်းႁေ ပေႃးမီးၵေႃႈ သိုဝ်ႉၶႅမ်ႉၶႅမ်ႉထႅင်ႈၵေႃႈလႆႈၼၼ်ႉ ပေႃးဝႃႈၼၼ်လႄႈ။ ဢၼ်ၼႆႉသမ်ႉ 087 672 9194 လီၶႃႈ။ 76 67 ၼႆႉ ပိူၼ်ႈၸႂ်ႉၶႃႈၼေႃႈ။ ပိူဝ်ႇၼႆႉၸွင်ႇလီၶႃႈ ပိူဝ်ႇၼႆႉၸွင်ႇလီၶႃႈ။ 087 786 2951 ဢေႃႈ လီၶႃႈ လီၶႃႈ လီၶႃႈ။ ၵမ်းၼႆႉ မႂ်ႇသုင်ၶႃႈ ပေႃႈသြႃႇမိူင်းလီ မႂ်ႇသုင်ၶႃႈ။ 082 437 6497 ၼၼ်ႉၼႆႉ ဢမ်ႇလီၶႃႈ။ ဢၼ်ၼႆႉတႄႉ ပိူၼ်ႈၸႂ်ႉ ပိူၼ်ႈဢဝ်ၶႃႈ။ 37 73 ၵေႃႈ ၺႃးၵႃးၽႃႇ လူတ်ႉၽႃႇ ၼႃႇ။ ပေႃးၵႂႃႇႁူင်းယႃၵေႃႈ သြႃႇဝုၼ်ႇၶဝ် ဢဝ်မိတ်ႈၽႃႇ ဢဝ်ၽႃႉၽႃႇၼႃႇ။ 37 73 ၼႆႉ ဢမ်ႇလီ။ 7667 ဢၼ်ၼႆႉၵေႃႈ ဢမ်ႇလီၼႃႇ။ မၼ်းဢမ်ႇလီၶႃႈ ၼႆႉတႄႉ ယႃႇပေဢဝ်ၶႃႈ ဢဝ်ပႅတ်ႈႁႂ်ႈလႃႈၼႃႇ။ ၵေႃႈႁႃသိုဝ်ႉမႂ်ႇ လႅၵ်ႈမႂ်ႇႁႂ်ႈၶႃႈၼေႃႈ။ ႁၵ်ႉသူၸဝ်ႈၵူႈၵေႃႉၶႃႈ။ ၼွင်ႇတႃႉသူၸဝ်ႈ ႁၵ်ႉသူၸဝ်ႈ ႁႂ်ႈသူၸဝ်ႈ ၵႂႃႇတၢင်းလႂ်ၵေႃႈ လွတ်ႈၽေး ၵႂႃႇလီမႃးလွတ်ႈ ၵႂႃႇႁွတ်ႈမႃးထိုင် ၽေးၵၢင်းယၢၼ်ၵၢင်း ၼၼ်ႉၼႃႇ ၵႂၢမ်းတႆးပိူၼ်ႈဝႃႈၼၼ်ၼႃႇ။ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ် ၽေးၵၢင်းယၢၼ်ၵၢင်း ၼႆႉ ပိူၼ်ႈဝႃႈၼၼ်။ ပေႃးမီးမၢႆၽူင်းလီၼႆ ၸွႆႈၵႂႃႇလႂ်ၵေႃႈ လွတ်ႈၽေး၊ ပေႃးမၢႆၽူင်းဢမ်ႇလီၼႆ ၵႂႃႇတၢင်းလႂ်ၵေႃႈ ၵူဝ်ၽေးၼေႃႈ။ ပေႃးပဵၼ်မႃးၼႆ ၸွႆႈၵၼ်လႆႈၶႃႈၼေႃႈ တူဝ်ပႃႈၸႂ်မၼ်းၼေႃႈ။ ဢၼ်ၼႆႉၸွင်ႇလီၶႃႈ။ 0946897892။ ဢေႃႈ လီၶႃႈ လီတႄႉတႄႉၼႆလႄႈ လီတႄႉတႄႉ။ 0946897892 ၼႃႇ လီတႄႉတႄႉၶႃႈ။ ၶႃႈ ၸူမ်းၶႃႈ ၸူမ်းၶႃႈ။ ယဝ်ႉၵေႃႈ မႃးထႅင်ႈၵေႃႉ 0947493449 ၼႃႇ။ ဢၼ်ၼႆႉတႄႉ ဢမ်ႇပႃးတူဝ်ငိုၼ်းႁႂ်ႈတူဝ်ၶႃႈၼေႃႈ၊ ဢမ်ႇပႃးတူဝ်ငိုၼ်းႁႂ်ႈတူဝ်။ မၼ်း ပေႃးဢမ်ႇပႃးတူဝ်ငိုၼ်းၵေႃႈ မိူၼ်ၸိူင်ႉႁဝ်းၵႂႃႇႁႃမၢၵ်ႇၸွၵ်းၼၼ်ႉၼႃႇ၊ ၵႂႃႇၺႃးတူၼ်ႈမၢၵ်ႇၸွၵ်းလၢႆလၢႆ သမ်ႉဢမ်ႇမီးမၢၵ်ႇၼႃႇ၊ ဢမ်ႇၸၢင်ႈၵိၼ်ႁႃႉလူးၼႃႇ။ ပေႃးႁဝ်းၵႂႃႇပိတ်းမၢၵ်ႇၸွၵ်းၼႆၵေႃႈ ၵႂႃႇၺႃးတူၼ်ႈမၢၵ်ႇၸွၵ်းလၢႆလၢႆၵေႃႈ မၢၵ်ႇဢမ်ႇမီး မၼ်းဢမ်ႇလႆႈၵိၼ်ၶႃႈၼႃႇ။ ပေႃးဝႃႈမၢႆၽူင်းၼႆ ပေႃးမၼ်းဢမ်ႇမီးငိုၼ်းၼႆၵေႃႈ ပဵၼ်ႁႄႇလူဝ်ႇၼႆတႄႉလႆႈ ၸိူင်ႉပိူၼ်ႈၼႆၵေႃႈ ႁႄႇလူဝ်ႇလႆႈ ဢုပ်ႇလႆႈ။ ပေႃးထၢမ်ဝႃႈ ၸွင်ႇတေမီးငိုၼ်းႁႃႉ လုင်းသြႃႇ၊ မၼ်းဢမ်ႇမီးငိုၼ်းၶႃႈ။ ပေႃးထၢမ်ဝႃႈ ၸွင်ႇတေပဵၼ်သထေးႁႃႉ လုင်းသြႃႇ၊ မၼ်းၵေႃႈဢမ်ႇပဵၼ်သထေးၶႃႈၼႃႇ။ ၸွင်ႇလွတ်ႈၽေးႁႃႉၼႆၵေႃႈ မၼ်းဢမ်ႇလွတ်ႈၼႃႇ၊ ပေႃးမၼ်းဢမ်ႇလီၼႆ မၼ်းၵေႃႈမီးၽေးယူႇၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လိူၵ်ႈၸႂ်ႉဢၼ်လီမၼ်းၶႃႈၼေႃႈ၊ လိူၵ်ႈၸႂ်ႉဢၼ်လီမၼ်း၊ ႁႃၸႂ်ႉဢၼ်လီ လိူၵ်ႈၸႂ်ႉဢၼ်လီ၊ ဢၼ်လႂ်လီၵေႃႈၸႂ်ႉ၊ ဢၼ်လႂ်လီၵေႃႈဢဝ်၊ ဢၼ်လႂ်လီၵေႃႈႁဵတ်း၊ ဢၼ်လႂ်လီၵေႃႈလၢတ်ႈ၊ ဢၼ်လႂ်ဢမ်ႇလီၵေႃႈ ယႃႇပေလၢတ်ႈ၊ ဢၼ်လီလိူၵ်ႈဢဝ်၊ ဢၼ်တီႈဢမ်ႇလီ ယႃႇပေႁဵတ်းၼေႃႈ။ တၢင်းၵိၼ်ၵေႃႈမိူၼ်ၵၼ်ၼႃႇ၊ ပေႃးမၼ်းဢမ်ႇလီၵေႃႈ ယႃႇပေၵိၼ်၊ ပေႃးၵိၼ်ၶဝ်ႈၵႂႃႇၼႂ်းသႆႈၼႂ်းတွင်ႉႁဝ်းၵေႃႈ ပဵၼ်ယေႃးၵႃႇ။ တၢင်းၵိၼ်ၵေႃႈ လိူၵ်ႈၵိၼ်ဢၼ်လီလီၼႃႇ။ ပေႃးလိူၵ်ႈၵိၼ်ဢၼ်လီၼႆ ၵိၼ်ဢိတ်းၼႆၵေႃႈလႆႈ။ ပေႃးႁဝ်းတွင်ႉမႆႈၶဝ်ႈၼႃႇၼႆ ႁဝ်းၵေႃႈသိုဝ်ႉၵိၼ်ပႃႁႂ်ႈတူဝ်၊ ပေႃးသိုဝ်ႉၵိၼ်ပႃတူဝ်ၵေႃႈ ဢိတ်းသေတႃႉၵေႃႈ မၼ်းမီးၽွၼ်းလီၼမ်ၼႃႇ။ သၢႆတႃၵေႃႈလီ၊ ၼိူဝ်ႉလိူတ်ႈၵေႃႈႁၢင်ႈလီ၊ ပေႃးၵိၼ်ပႃၼႆ ဢွၵ်းဢေႃၵေႃႈလီ ၺၢၼ်ႇၵေႃႈလီၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၵိၼ်ပႃၼမ်ၼမ်ၼႃႇ ႁႂ်ႈလႆႈလၵ်းလႅမ်ၼႃႇ။ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ 0942623696 ၼေႃႈ။ ၼႆႉၵေႃႈ မီးငိုၼ်းၼမ်ၵႄႈ၊ ႁဝ်းၶႃႈတေလၢတ်ႈၼႄသူၸဝ်ႈႁႄႉ။ 4224 တၢင်းႁၵ်ႉလီၵႄႈ၊ 6226 ၵေႃႈ ငိုၼ်းၵေႃႈၼမ် တၢင်းႁၵ်ႉၵေႃႈလီ။ 4224 မီးငိုၼ်းလီ တၢင်းႁၵ်ႉလီ၊ 6226 မီးငိုၼ်းလီ တၢင်းႁၵ်ႉလီ၊ 3663 တၢင်းႁၵ်ႉလီ ငိုၼ်းလီ၊ 6996 ၼႆႉၵေႃႈ မီးငိုၼ်းလီ တၢင်းႁၵ်ႉလီ။ ဢိူဝ်ႈ ၵေႃႉၼႆႉတႄႉ ၶႅမ်ႉတႄႉတႄႉၼႃႇ။ ပေႃးလုင်းသြႃႇဝႃႈ ၶႅမ်ႉတႄႉတႄႉၼႆႉ ပွင်ႇဝႃႈ ၶႅမ်ႉတႄႉၶႅမ်ႉဝႃႈၼေႃႈ။ ၵႂၢမ်းတႆးႁဝ်းၼႆႉ ၶႅမ်ႉတႄႉတႄႉၼႆႉၵေႃႈ လီယဝ်ႉဝႃႈ၊ ၶႅမ်ႉတၢၼ်ႇတၢၼ်ႇၼႆႉၵေႃႈ ပၢၼ်ၵၢင်ၼႃႇ၊ ၶႅမ်ႉယူႇၼႆတႄႉ တေႃႇတႄႉၶႅမ်ႉၵႄႈၼၼ်ႉတႄႉၼႃႇ။ 0620432334 ၼႆႉ ဢၼ်ၼႆႉတႄႉ မၼ်းပႆႇၶႅမ်ႉၼႃႇ၊ မၼ်းပႆႇၶႅမ်ႉ။ ပိူၼ်ႈ တူဝ်ၼပ်ႉၼႆႉ မၼ်းမီးၸဵတ်းတူဝ် ၸိူင်ႉၼႆ ပိူၼ်ႈၼပ်ႉ တူဝ်ႁဝ်းၼႃႇ လၢပ်ႈႁဝ်းၼႃႇ တူဝ်ႁဝ်း လၢပ်ႈႁဝ်း ပၢႆးယူႇလီႁဝ်း ၵၢၼ်ငိုၼ်းႁဝ်း တၢင်းႁၵ်ႉႁဝ်း လွင်ႈလၢတ်ႈၸႃႁဝ်းၼႃႇ လွင်ႈဢုပ်ႇလွင်ႈၸႃႁဝ်းၼႃႇ မၼ်းတေလႆႈၼပ်ႉပဵၼ်တူဝ်ပဵၼ်တူဝ်။ ပေႃးဝႃႈမၼ်းလူႉပႅတ်ႈၼႆၵေႃႈ မိူၼ်ၸိူင်ႉႁိူဝ်းႁူဝ်ႈၼၼ်ႉၼႃႇ၊ ႁိူဝ်းၼႆႉ ပေႃးႁူဝ်ႈ ပေႃးမီးႁူးၼႆ ဢဝ်ၵႂႃႇလႅၼ်ႈၼိူဝ်ၼမ်ႉ မၼ်းၵေႃႈလႅၼ်ႈလႆႈ။ ပိူၼ်ႈဝႃႈ ဢဝ်ႁိူဝ်းၵႂႃႇလႄႈ ပေႃးပဵၼ်ႁိူဝ်းမီးႁူးပေႃးၼႆ မၼ်းၸူမ်ၼမ်ႉႁႄႉ ၵႂႃႇဢမ်ႇလႆႈၼႃႇ။ မၢႆၽူင်းၵေႃႈမိူၼ်ၵၼ်ၼႃႇ၊ ပေႃးမၢႆၽူင်းၼႆႉ မီးသုၼ်ၼမ်ၼႆၵေႃႈ မၼ်းမီးႁူးႁူဝ်ႈၼေႃႈ မၼ်းလီဢႃႈ။ 0965279268 ၼႃႇ။ ဢၼ်ၼႆႉမၼ်းမီး 27၊ 27 72 ၼႆႉ မၼ်းမီးငိုၼ်းၶႃႈ။ 0993311838 ၼႃႇ။ ဢၼ်ၼႆႉတႄႉ ဢမ်ႇလီၶႃႈ ဢမ်ႇလီၶႃႈ ႁႃမႂ်ႇၶႃႈၼေႃႈ လႅၵ်ႈႁေ ဢမ်ႇလီၶႃႈ ဢၼ်ၼႆႉတႄႉ ဢမ်ႇလီ။ 0635407439 ဢၼ်ၼႆႉ ဢမ်ႇလီၶႃႈ ဢၼ်ၼႆႉ ႁႃမႂ်ႇၼေႃႈ ႁႃမႂ်ႇၶႃႈၼေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈၼႆၼေႃႈ။ ဢၼ်ၼႆႉၶႃႈလူး ၸွင်ႇလီၶႃႈ။ 0993955896 ၼႃႇ ဢၼ်ၼႆႉလီၶႃႈ။ 0993955896 ဢၼ်ၼႆႉလီၶႃႈ လီ။ 0993955896 ၼႃႇ။ 96 ၼႆႉ မီးငိုၼ်းၼမ်ၼႃႇ မီးငိုၼ်းၼမ်ၶႃႈ။ 96 ၼႃႇ 96 69 ၼႆႉ မီးငိုၼ်းၼမ်။ ႁၢင်ႈၵေႃႈႁၢင်ႈလီ လႅတ်းၵေႃႈလႅတ်း လၵ်းၵေႃႈလၵ်း။ 96 ၼႆႉ။ 0629689255 ဢၼ်ၼႆႉၵေႃႈလီၶႃႈ။ ပေႃးဝႃႈ 62 ၵေႃႈပဵၼ်ငိုၼ်းဢႃႉ 29 ၵေႃႈပဵၼ်ငိုၼ်းဢႃႉ 96 ၵေႃႈပဵၼ်ငိုၼ်းဢႃႉ 68 ၵေႃႈပဵၼ်ငိုၼ်းဢႃႉ မီးငိုၼ်းၼမ်ၶႃႈၼေႃႈ။ ပူႇသြႃႇမိူင်းလီၶႃႈ တူၺ်းပၼ်ၽွင်ႈၶႃႈ။ 0944 ၵမ်းၵၼ် 0944636586 ၼႆႉၵေႃႈလီၶႃႈ ၼႆႉလီၶႃႈ လီၶႃႈ။ ၵမ်းၼႆႉထႅင်ႈၵေႃႈ 0942641149 ဢၼ်ၼႆႉၵေႃႈလီၶႃႈ။ မႂ်ႇသုင်ၶႃႈ ပေႃႈသြႃႇ ပိူဝ်ႈၼႆ ၸွင်ႇလွတ်ႈၽေး ၸွင်ႇမီးငိုၼ်းၶႃႈႁိုဝ်။ လွတ်ႈၽေးၶႃႈ လွတ်ႈၽေးလီ မီးငိုၼ်းၶႃႈ။ 624426 ၼႆႉ မီးငိုၼ်းၼမ် 624426 ၼႆႉ မီးငိုၼ်းၶႃႈ။ ႁဝ်းၵေႃႈလွတ်ႈၽေးယူႇၶႃႈၼႃႇ လွတ်ႈၽေးယူႇ မီးၽေးသင်ၶႃႈ မီးၽေး ဢၼ်တီႈပဵၼ်ၽေးၼႆႉတႄႉ ႁဝ်းၶႃႈတေလၢတ်ႈတႄႉ ၵမ်းပေႃးမီးမႃး ၼႆႉတႄႉ မၼ်းမီးၽေးသင်ၶႃႈၼေႃႈ ၶႅမ်ႉမႃးၶႃႈ။ လၢႆမူင်းလၢႆယၢမ်းယဝ်ႉလႃႈ။ ၼႃႇလီႇ ၼႃႇလီႇ လမ်းတိုၼ်းၼႃႇလီႇၵၼ်ၼႆႉ။ ဢူဝ်ႈ 10 မူင်းတေလႆႈၼေႃႈ။ 0620432334 ၼႃႇ။ ဢၼ်ၼႆႉမၼ်းမီးငိုၼ်းၶႃႈၼႃႇ မီးငိုၼ်းၶႃႈ ဢဝ်ပႅတ်ႈလႄႈၼေႃႈ။ မၼ်းမီးငိုၼ်းၶႃႈ မၼ်းမီးငိုၼ်းၶႃႈ။ ၵမ်းၼႆႉ 0864179485 ဢၼ်ၼႆႉၵေႃႈ တူဝ်ငိုၼ်းမီးတူဝ်ၶႃႈၼေႃႈ ၵေႃႈၸႂ်ႉလႆႈၶႃႈၼေႃႈ ၸႂ်ႉလႆႈၶႃႈ။ ပေႃးထၢမ်ဝႃႈ ၸွင်ႇတေမီးငိုၼ်းၼႆၶႃႈၼေႃႈ ၵေႃႈတေလႆႈလွမ်တူၺ်းတူဝ်ၵၼ်ၼၼ်ႉ ဢၼ်မီးငိုၼ်းဢႃႈၼႃႇ မီးၵႄႇ မီးၵႄႇၼႃႇ မီးယူႇ တႄႉမီး 6446 ၼႆၶႃႈ မီးယူႇ မၼ်းမီးၼမ်ၶႃႈၼေႃႈ။ မႂ်ႇသုင်ၶႃႈ 0823995902 ဢမ်ႇလီၶႃႈ 902 ၼႆႉ ဢမ်ႇလီ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ 902 ၼႆႉ ဢမ်ႇပႆႇလီၶႃႈ။ 0617983772 ဢၼ်ၼႆႉဢမ်ႇလီၶႃႈ။ မီး 3773 ၵေႃႈဢမ်ႇလီ 72 ၵေႃႈဢမ်ႇလီ။ 0629694998 ဢၼ်ၼႆႉလီၶႃႈ။ 0810618155 496 ၼႃႇ။ ၵေႃႈတေၸႂ်ႉလႆႈၼေႃႈ။ ပေႃး 8118 ၼၼ်ႉ ၵႆႉငၢႆႈလႅၼ်ၼႃႇ။ 09960066 191။ ဢၼ်ၼၼ်ႉတႄႉ ဢမ်ႇလီ၊ ဢၼ်ၼႆႉ ဢဝ်ပႅတ်ႈလႆႈလႃႈ ယႃႇပေၸႂ်ႉ ဢမ်ႇလီၶႃႈ။ 062 627 72515 ဢၼ်ၼႆႉ မၼ်းမီးငိုၼ်းၶႃႈ၊ 7227 ၼႆႉ မၼ်းမီးငိုၼ်း။ 094 814 9240 ၼႃႇ။ ၸႂ်ႉလႆႈၶႃႈၼႃႇ။ ပေႃးဝႃႈ ယိၼ်းပီႈၼွင်ႉ မီးသတိၼႃႇ၊ မီးသတိ။ ပေႃးဝႃႈ မီး 81 လႄႈ ဝႆႉသတိႁႂ်ႈၸႂ်ႉ။ 061 986 9925 ဢၼ်ၼႆႉလီၶႃႈ၊ ဢၼ်ၼႆႉလီတႄႉတႄႉၼႆတႄႉ။ 085 055 909 ၼေႃႈ။ လႄႈၵေႃႈ ပႆႇၶႅမ်ႉၶႃႈ ႁႃမႂ်ႇၼေႃႈ။ 094 629 6026 ဢၼ်ၼႆႉ ဢမ်ႇလီၶႃႈ၊ ဢၼ်ၼႆႉ ႁႃမႂ်ႇၶႃႈၼေႃႈ။ 094 431 3844 ဢၼ်ၼႆႉ မၼ်းမီးငိုၼ်းၶႃႈ၊ မီးငိုၼ်း၊ ႁႃတူဝ်မီးငိုၼ်းၸႂ်ႉၶႃႈ။ 082 469 91667 ၼႃႇ။ ဢၼ်ၼႆႉ မီး 67 76 ၼႆႉ ဢမ်ႇလီ၊ ယႃႇပေၸႂ်ႉ 67 76 ၼႆႉ ၼိုင်ႈႁိုင် ၼိုင်ႈတုၵ်ႉၶၼႃႇ။ 085 131 4607 ဢၼ်ၼႆႉၵေႃႈ ဢမ်ႇလီၶႃႈ ဢမ်ႇလီ။ ယိၼ်းၸူမ်းၶွပ်ႈၸႂ်ၶႃႈ လုင်းသႃႇ တူၺ်းပၼ်ႁဝ်းၶႃႈ ၵုသူဝ်ႇယႂ်ႇၼမ်ၶႃႈ။ သႃႇထုၶႃႈ သႃႇထုၶႃႈ။ 091 4981 0382 ဢၼ်ၼႆႉ ဢမ်ႇလီၶႃႈ၊ ဢၼ်ၼႆႉ ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ။ လိူၵ်ႈၸႂ်ႉဢၼ်လီၶႃႈၼေႃႈ။ ဢၼ်လီၵေႃႈ မီးတင်းၼမ်ၶႃႈၼေႃႈ။ တူဝ်တီႈဢမ်ႇလီၵေႃႈ 1881 2772 3773 6776 3773 ၸိူဝ်းၼႆႉ ပွင်ႇဝႄႈလႆႈၵေႃႈ ဝႄႈႁေၼေႃႈ။ ဢၼ်လူဝ်ႇလႆႈဝႄႈႁေၼႃႇ။ တူဝ်ဢၼ်လုင်းသႃႇလၢတ်ႈၼႆႉ မၼ်းလႆႈၵူဝ်ၶႃႈ လႆႈသတိၶႃႈ။ 3773 ၼႆႉ ၺႃးၵႃးၽႃႇ လူတ်ႉၽႃႇၼေႃႈ။ 6776 ၼႆႉ မူၺ်ႉလူင်ၼႃႇ။ 091 481 0382 ဢၼ်ၼႆႉ ဢမ်ႇလီၶႃႈ ႁႃမႂ်ႇၼႃႇ။ 092 701 4959 062 701 9459 ဢၼ်ၼႆႉ ဢမ်ႇလီၶႃႈ ဢမ်ႇလီ ဢမ်ႇမီးငိုၼ်း ႁႃမႂ်ႇၶႃႈၼေႃႈ။ ႁႃဢၼ်တူဝ်မီးငိုၼ်းမၼ်းၸႂ်ႉၶႃႈ။ တူဝ်မီးငိုၼ်း ႁႂ်ႈမီးငိုၼ်းၼမ်ၼမ်ၼၼ်ႉၼႃႇ မၼ်းတေလႆႈၸဵဝ်းမၢၵ်ႈ ၸဵဝ်းမီး ၸဵဝ်းပဵၼ်သထေးၼႃႇ ၸဵဝ်းပေႉတူဝ်ၼႃႇ ႁႂ်ႈမီးငိုၼ်းၼမ်ၼမ်ၶႃႈၼေႃႈ။ 086 922 9643 ၼႃႇ ဢၼ်ၼႆႉလီၶႃႈ ၸႂ်ႉလႆႈၶႃႈ။ 080 671 4479 ဢၼ်ၼႆႉဢမ်ႇလီ။ 6776 ၼႆႉ မူၺ်ႉလူင်ၶႃႈ။ ႁႃမႂ်ႇၶႃႈ ႁႃမႂ်ႇ။ 6776 ၼႆႉ မူၺ်ႉလူင်ဢႃႈ မိူဝ်ႈၼိုင်ႈႁိုင်ၼိုင်ႈၽၢၼ်ၶႃႈ။ 089 4055 469 ၼေႃႈ ဢၼ်ၼႆႉ ၸႂ်ႉလႆႈၶႃႈ။ ပေႃးမီးငိုၼ်းၼမ်ၵေႃႈ တွင်ႈၵႆႉႁႃမႂ်ႇၶႃႈၼေႃႈ။ တူဝ်လဵဝ်ၵေႃႈ ၸႂ်ႉၼႆႉၵွၼ်ႇၶႃႈၼႃႇ ၸႂ်ႉလႆႈ။ 094 254 5116 ဢၼ်ၼႆႉၵေႃႈ လႆႈၶႃႈ ၸႂ်ႉလႆႈၶႃႈ။ ၸႂ်ႉၼႆႉၵွၼ်ႇၼႃႇ။ ၵဵပ်းငိုၼ်း ၸူႉငိုၼ်း ႁွမ်ငိုၼ်းၼႃႇ။ ပေႃးမီးငိုၼ်းၼမ်ၼေႃႈ ၵေႃႈသိုဝ်ႉဢၼ်မႂ်ႇမႂ်ႇ တွင်ႈၵႆႉသိုဝ်ႉၶႅမ်ႉၶႅမ်ႉၶႃႈၼေႃႈ။ ပေႃးမီးပီႈၼွင်ႉၶဝ် ၶႂ်ႈလႆႈမၢႆၾူင်းလီ မၢႆၾူင်းမီးငိုၼ်းၼမ်ၼႆၵေႃႈ ၵပ်းသိုပ်ႇမႃးတီႈၶႃႈႁဝ်း။ ၶႃႈႁဝ်းၸိုဝ်ႈဝႃႈ သြႃႇၶူးမိူင်းလီ ယူႇတီႈၵဵင်းမႆႇၶႃႈ ယူႇတီႈဝတ်ႉပႃႇပဝ်ႉ။ ပေႃးသူၸဝ်ႈယူႇၵဵင်းမႆႇ သူၸဝ်ႈၵေႃႈ မႃးသိုဝ်ႉတီႈႁိူၼ်း မႃးလိူၵ်ႈႁင်းၵူၺ်းၼႃႇ။ ပေႃးဝႃႈသူၸဝ်ႈယူႇၵုင်းထဵပ်ႈၼႆၵေႃႈ တိတ်းတေႃႇမႃးတၢင်းလၢႆးၼႃႇ ၶႃႈတေသူင်ႇပၼ်တၢင်းပၢႆသၼီး သူၸဝ်ႈၵေႃႈတေလႆႈၸႂ်ႉမၢႆၾူင်းဢၼ်လီၼႃႇ။ ပေႃးဝႃႈယူႇၼႂ်းမိူင်းထႆးၼႆႉ ယူႇတီႈလႂ်ၵေႃႈ သူင်ႇပၼ်လႆႈၶႃႈ။ သူၸဝ်ႈယူႇဝဵင်းလႂ် ယူႇတီႈလႂ်ၵေႃႈ သူင်ႇပၼ်လႆႈၵူႈတီႈၶႃႈ။ 086 7511 5657 ၼႃႇ မၼ်းလီ။ 6776 ၼႆႉ ပိူၼ်ႈၸႂ်ႉၶႃႈၼႃႇ။ 6776 ၼႆႉ ပိူၼ်ႈၸႂ်ႉ။ 094 702 7620 ၼႃႇ။ ဢၼ်ၼႆႉၵေႃႈ ဢမ်ႇလီၶႃႈ ဢမ်ႇလီၶႃႈ ႁႃမႂ်ႇၶႃႈၼေႃႈ ႁႃလႅၵ်ႈမႂ်ႇၶႃႈ။ ဢၼ်ၼႆႉၸွင်ႇလီၶႃႈ 0989916771 ၼႃႇ မၼ်းမီး 67 ဢႃႇ ပေႃးဝႃႈ 67 76 ၼႆႉ မၼ်းဢမ်ႇလီ မူၺ်ႉလူင်ၶႃႈ ၼိုင်ႈႁိုင်ၼိုင်ႈၽၢၼ်ဢႃႇ 67 76 ၼႆႉတႄႉ ဢမ်ႇလီ ယႃႇပေၸႂ်ႉၶႃႈ။ ဢမ်ႇတၼ်းပဵၼ်ၵေႃႈပဵၼ် ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းၺႃးၽေးၵေႃႈၺႃးၽေးဢႃႇ ၽူဝ်မေးဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ် ပိူၼ်ႈဝႃႈၼၼ်ၼႃႇ 67 76 ၼႆႉ ယႃႇပေၸႂ်ႉၶႃႈၼေႃႈ ၼၼ်ႉမၼ်းဢမ်ႇလီၶႃႈ 67 76 ၼႆႉၼႃႇ။ ပီႈၼွင်ႉတႆးႁဝ်းၵေႃႈ ပေႃးပဵၼ်ဝၼ်းမႅၼ်ႈၵၼ်ၼႆၵေႃႈ ဝႃႈၶႃႈလူးၼႃႇ 6 ၼႆႉပဵၼ်ဝၼ်းသုၵ်း 7 ၼႆႉပဵၼ်ဝၼ်းသဝ်ၶႃႈၼႃႇၼေႃႈ။ ၵူၼ်းထႆးၶဝ်ၵေႃႈဝႃႈ ဝၼ်းသဝ်ဝၼ်းသုၵ်းၼႆႉ မၼ်းထုၵ်ႇၵၼ်ၼႃႇ။ ပေႃးၸိူင်ႉၼၼ်ၵေႃႈ 67 76 ၼႆႉ ယႃႇပေၸႂ်ႉၶႃႈၼေႃႈ။ ပေႃးမီးၵေႃႈ ပႅတ်ႈႁႂ်ႈလႃႈ 67 76 ၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ၽူႈထွမ်ႇငိၼ်းၵူႈၵေႃႉၶႃႈ။ မိူဝ်ႈၼႆႉ ယွၼ်းဢုပ်ႇၵၼ် လၢတ်ႈတေႃႇၵၼ် ၵႃႈၼႆႉၵွၼ်ႇၶႃႈၼေႃႈ။ ပေႃးဝႃႈမီးၶၢဝ်းယၢမ်းတၼ်း ဝၼ်းမႂ်ႇ မိူဝ်ႈပုၵ်ႈမိူဝ်ႈႁိုဝ်းၵေႃႈ ႁူပ်ႉၵၼ်ထႅင်ႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈမီးငိုၼ်းမီးၶမ်းၼမ်ၼမ် ႁႂ်ႈမီးပိင်ႇၺႃႇ ႁႂ်ႈလၵ်းလႅမ် ႁႂ်ႈမီးတၢင်းႁူႉ ႁႂ်ႈမီးပႃႇရမီႇ ႁႂ်ႈမီးဢမ်းၼၢတ်ႈ ႁႂ်ႈမီးငိုၼ်းမီးၶမ်းၼမ်ၼမ် ႁႂ်ႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈပဵၼ်မႄႈလဵင်ႉပိူၼ်ႈၶႃႈ။ ၵူႈၵေႃႉၵူႈၵူၼ်းၶႃႈ ႁႂ်ႈၶိုၼ်ႈယႂ်ႇမႂ်ႇသုင် ၸွမ်းၵၢပ်ႈပၢၼ်မႂ်ႇၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။